ႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ ဢၼ်လႆႈလူႉတၢႆ ယွၼ်ႉၽႅၼ်ႇလိၼ်ဝႆ တိုၵ်းၵူၼ်ႇပၢင် ၼႂ်းၸိုင်ႈထႆးၼၼ်ႉ လႆႈႁွင်ႉႁွင်ႉႁႆႈႁႆႈ မႃးယွၼ်းၵိၼ်ၶဝ်ႈ လၢတ်ႈဝႃႈ ၵဝ်တွင်ႉမႆႈၼႃႇယဝ်ႉ ၸွႆႈၵဝ်ဢိတ်းၼိုင်ႈ ၼႆၶႃႈ။ လွင်ႈတၢင်းဢၼ်ၼႆႉ တိုၵ်ႉပဵၼ်ၵႂႃႇ ႁၢင်လိူၼ်ထူၼ်ႈ 4 ၼႆႉၵူၺ်းၶႃႈဢေႃႈ။ ၼႂ်းဝီႇတီႇဢူဝ်ႇၼႆႉ တေလႆႈႁၼ် ဝိၺိၺ်ႇ ႁႅင်းၵၢၼ်ယၢၼ်မိူင်း လႆႈမႃးၶဝ်ႈၼႂ်းတူဝ်ၾၢႆႇၸွႆႈထႅမ်သေ ႁွင်ႉသႅၼ်ႇယွၼ်းၵိၼ်ၶဝ်ႈယူႇၶႃႈဢေႃႈ။ ၵူၼ်းဢၼ်လူႉတၢႆ ယွၼ်ႉတိုၵ်းၵူၼ်ႇပၢင်ၼႆႉ မီးယူႇ 90 ပၢႆ။ ၶဝ်မႃးလၢတ်ႈၼႄဝႃႈ ပီႈၼွင်ႉၶဝ် ဢူၺ်းၵေႃႉတႆးသႄႈၶဝ် ဢဝ်ၶဝ်ႈၼမ်ႉတၢင်းၵိၼ် မႃးလူႇပၼ်သေတႃႉ ၵူၺ်းၵႃႈ ၶဝ်ဢမ်ႇလႆႈၵိၼ် ယွၼ်ႉဝႃႈ ဢမ်ႇလႆႈယွၼ်းၶွင်ႉတီႈၸဝ်ႈတီႈ ယဝ်ႉၵေႃႈ ဢမ်ႇလႆႈႁွင်ႉၸိုဝ်ႈၶဝ် ၼႆၶႃႈဢေႃႈ။ ၵွပ်ႈၼၼ်လႄႈ ၶဝ်ဢမ်ႇလႆႈၵိၼ်ၶဝ်ႈ ဢွၼ်ၵၼ်တွင်ႉမႆႈႁႅင်းၼႃႇ ၼႆၶႃႈဢေႃႈ။ လိူဝ်ၼၼ်ႉ ဢၼ်ပဵၼ်မၢင်းသႃး ၸိုဝ်ႈသဵင်လိုဝ်းလင် ၾၢႆႇၸွႆႈထႅမ်ၼႆႉၵေႃႈ ၽွင်းမၼ်းၼင်ႈတြႃး ၵႅင်ႉၵမ်ၽႃႇဝၼႃႇၼၼ်ႉၵေႃႈ မၼ်းလႆႈႁၼ် ၵူၼ်းတင်းၼမ် ဢၼ်လူႉတၢႆၵႂႃႇ ၼႂ်းတိုၵ်းၵူၼ်ႇပၢင်ၼၼ်ႉ လႆႈမႃးယွၼ်းတၢင်းၸွႆႈထႅမ်တီႈမၼ်းဝႃႈ တွင်ႉမႆႈၶဝ်ႈ ၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ပူၼ်ႉမႃးဝၼ်းထီႉ 30 လိူၼ်ထူၼ်ႈ 4 ပီ 2025 ၼႆႉ မၢင်းသႃးၵေႃႉၼႆႉၵေႃႈ လႆႈႁႅၼ်းၶဝ်ႈႁႅၼ်းၽၵ်း လိူဝ်ၼၼ်ႉ တေပႃးလဝ်ႈလႅၼ်ယႃႈ ၸိူဝ်းၼႆႉပႃးလူးၵွၼ်ႇၶႃႈဢေႃႈ။ ၼႆႉၵေႃႈ လႆႈႁႅၼ်းပၼ် တဵမ်တဵမ်ထူၼ်ႈထူၼ်ႈ ၸိူင်ႉၼႆၶႃႈဢေႃႈ။ လွင်ႈတၢင်းဢၼ်လႆႈလဵင်ႉပႃးလဝ်ႈလႅၼ်ယႃႈ ၸိူဝ်းၼႆႉၵေႃႈ ယွၼ်ႉဝႃႈ ဝိၺိၺ်ႇ ၵူၼ်းဢၼ်လူႉတၢႆၵႂႃႇၸိူဝ်းၼၼ်ႉ လႆႈမႃးယွၼ်းၵိၼ်လႄႈၼႆ ၸင်ႇလႆႈႁႅၼ်းလူႇပၼ်ပႃး ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ၸႂ်ဢမ်ႇလီၸွမ်းတႄႉၶႃႈၼေႃႈ။ ႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ ဢၼ်ၵႂႃႇႁဵတ်းၵၢၼ် ၼႂ်းၸိုင်ႈထႆးၸိူဝ်းၼႆႉၼႆ မီးလွင်ႈယၢပ်ႇၽိုတ်ႇၵူႈၵေႃႉလႄႈ လႆႈဢွၼ်ၵၼ်ၵႂႃႇႁႃႁဵတ်းၵၢၼ် ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ သမ်ႉလႆႈမႃးၺႃးၽေးသၽႃႇဝသေ လႆႈလူႉတၢႆၵႂႃႇၸိူင်ႉၼႆၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉၶႃႈ။